မႂ်ႇသုင်ၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉ ၶႃႈတေမႃးလၢတ်ႈၵဵဝ်ႇလူၺ်ႈလွင်ႈ လွၵ်းလၢႆးယူတ်းယႃတၢင်းပဵၼ်ၼိဝ်ႉၼႆၶႃႈ။ တၢင်းထႆးၶဝ်တႄႉ ၶဝ်တေႁွင်ႉဝႃႈ တၢင်းပဵၼ်ၼိဝ်ႉၼႆၶႃႈၼေႃႈ။ ၵူၺ်းၼႃႇ တၢင်းတႆးတႄႉ တေႁွင်ႉဝႃႈၸိူင်ႉႁိုဝ်တႄႉတႄႉၵေႃႈ ၶႃႈပႆႇႁူႉၶႃႈၼေႃႈ။ ၵမ်ႈၼမ်တႄႉ ဢၼ်တေၵႆႉပဵၼ်တႄႉ တေၵႆႉပဵၼ်ၸွမ်း ႁူင်းၶဝ်ႈ ႁူင်းယဵဝ်ႈၶဝ်ၸိူဝ်းၼႆႉၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉ ႁဝ်းမႃးလဵပ်ႈႁဵၼ်း လွၵ်းလၢႆးယူတ်းယႃ သၽႃႇဝမၼ်းၸွမ်းၵၼ်ၶႃႈၼေႃႈ။ သင်ဝႃႈႁဝ်းၵႆႉၵႆႉႁဵတ်းၵိၼ်ပၼ်ၸိူင်ႉၼႆၵူၺ်းၵေႃႈ တေႁဵတ်းႁႂ်ႈမၼ်းႁၢႆလၢႆလႆႈ လႄႈ တေဢမ်ႇမီးၽေးၶဵၼ်သင် ယွၼ်ႉပိူဝ်ႈဝႃႈ မၼ်းပဵၼ်ယႃႈယႃသၽႃႇဝ။ ယႃႈယႃဢၼ်ႁဝ်းတေလႆႈၵႂႃႇႁႃမႃးတႄႉ တေပဵၼ်မၢၵ်ႇၽႃႈၶႃႈၼႃႇ။ ႁႃမႃးမၢၵ်ႇၽႃႈ။ ထီႉသွင်ၵေႃႈ M100 ၶႃႈ။ ႁဝ်းဢဝ်မၢၵ်ႇၽႃႈၼၼ်ႉမႃးၽႃႇသေယဝ်ႉၵေႃႈ ၶိုၼ်းမိပ်ႇဢဝ်ၼမ်ႉမၼ်းၶႃႈၼေႃႈ။ ယဝ်ႉၵေႃႈ ၶိုၼ်းႁႂ်ႈဢဝ်ၼမ်ႉ M100 ၼၼ်ႉ မႃးသႂ်ႇလေႃးၵၼ်သေ ၶူၼ်းၶူၼ်းသေၵိၼ်ၶႃႈ။ လွၵ်းလၢႆးၵိၼ်မၼ်းၵေႃႈ ဢမ်ႇယၢပ်ႇသင်ၶႃႈၼႃႇ။ ၼႃႈႁဝ်းတေၵိၼ်ၶဝ်ႈၼၼ်ႉ ႁဝ်းၵိၼ်ပၼ်ၼိုင်ႈပွၵ်ႈ၊ 1 ဝၼ်းလႂ် ၵိၼ်ပၼ်သၢမ်ပွၵ်ႈၼႆၶႃႈ။ M100 ၼိုင်ႈၶူတ်ႇၼၼ်ႉ လေႃးမၢၵ်ႇၽႃႈ ၼိုင်ႈႁူၺ်ႇ ဢမ်ႇၼၼ် သွင်ႁူၺ်ႇ သၢမ်ႁူၺ်ႇၵေႃႈလႆႈၶႃႈၼေႃႈ။ ၶိုၼ်းၵိၼ်ပၼ် 1 ဝၼ်းလႂ် သၢမ်ပွၵ်ႈ။ သင်ဝႃႈႁဝ်းၵႆႉၵႆႉႁဵတ်းၼၼ်ၵိၼ်ပၼ်တႃႇသေႇ ၵိၼ်ပၼ်မွၵ်ႈပၢတ်ႈသွင်ပၢတ်ႈၸိူဝ်းၼႆႉ ပေႃးဝႃႈၼႆၸိုင် တၢင်းပဵၼ်ၼိဝ်ႉ ၼႂ်းထူင်ႁူင်းၶဝ်ႈ ၼႂ်းထူင်ႁူင်းယဵဝ်ႈၶဝ်ၸိူဝ်းၼၼ်ႉၵေႃႈ တေၸိူမ်ႈၵႂႃႇၵမ်းလွႆးလွႆးသေ တေႁၢႆလၢႆၵႂႃႇၼႆၶႃႈဢေႃႈ။ တၢင်းပဵၼ်ၼိဝ်ႉၸိူဝ်းၼၼ်ႉၵေႃႈ တေၸိူမ်ႈသေ ဢွၵ်ႇမႃးၸွမ်းယဵဝ်ႈႁဝ်းၸိူဝ်းၼႆႉ။ ဢမ်ႇဝႃႈၼိဝ်ႉၼႂ်းထူင်ၼမ်ႉလီ ၼိဝ်ႉၼႂ်းတႆၸိူဝ်းၼၼ်ႉၵေႃႈ တေၸၢင်ႈႁဵတ်းႁႂ်ႈႁၢႆလႆႈယူႇၼႆၶႃႈ။ လွၵ်းလၢႆးၼႆႉၵေႃႈ လႆႈဝႃႈပဵၼ်ယႃႈယႃဢၼ်လီတႄႉတႄႉၶႃႈၼႃႇ။ ဢမ်ႇမီးၽေးၶဵၼ်သင် တွၼ်ႈတႃႇၵူၼ်းႁဝ်း။ သင်ဝႃႈဝီႇတီႇဢူဝ်ႇႁူဝ်ၼႆႉ မီးၽွၼ်းလီယူႇၼႆၸိုင် ၶႅၼ်းတေႃႈၸွႆႈသိုပ်ႇပိုၼ်ၽႄႈပၼ် ဝီႇတီႇဢူဝ်ႇႁူဝ်ၼႆႉ ယႂ်ႇၼမ်သေၵမ်းၶႃႈ။ ၼင်ႇႁိုဝ်ၵူၼ်းတင်းၼမ် ပေႃးတေလႆႈႁူႉလႆႈႁၼ်လႆႈငိၼ်း မိူၼ်ၼင်ႇႁဝ်းၼၼ်ႉၶႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ။